ႁၼ်ၸႅင်ႈၸွမ်းလွင်ႈပဵၼ်တႄႉ။ သတ်းလေႃးၵၼႆႉ ၵိူတ်ႇလွင်ႈလိူတ်ႇမႆႈယဝ်ႉ မီးၽၢတ်ႇသပၢင်းၼႃႈ ၸင်ႇလၢတ်ႈလွင်ႈတၢင်းပဵၼ်ၼၼ်ႉ လူၺ်ႈလွင်ႈပဵၼ်တူဝ်တူၼ်။ ၶဝ်သႂ်ႇၸႂ်လွင်ႈလႂ် လူၺ်ႈလွင်ႈပဵၼ်ၸိူင်ႉႁိုဝ် လွင်ႈၼၼ်ႉ ၸင်ႇပဵၼ်လူၺ်ႈလွင်ႈပဵၼ်တၢင်ႇပိူင် ၸိုင်လႆႈသိူဝ်းၸႂ်ယူႇၼႂ်းၽဝ။ ၶဝ်သိူဝ်းၸႂ်လူၼ်ႉလိူဝ်ၼႂ်းလွင်ႈလႂ် လွင်ႈၼၼ်ႉၵေႃႈပဵၼ်ၽေး။ ၶဝ်ၵူဝ်တေႃႇလွင်ႈလႂ် လွင်ႈၼၼ်ႉၵေႃႈပဵၼ်တုၵ်ႉ။ လွင်ႈၵျၢင်ႉၵမ်ၼႆႉ ဢၼ်ပုၵ်ႉၵူဝ်ႇတိုဝ်းၵမ်ၵေႃႈ ပိူဝ်ႈၵၢၼ်ဝၢင်းၶၢတ်ႇလွင်ႈၽဝၼၼ်ႉလႄႈ။ သမၼႁိုဝ် ပုင်ႇၼႃးတင်းလၢႆၸိူဝ်းလႂ် လၢတ်ႈလွင်ႈလုတ်ႈပူၼ်ႉၼႂ်းၽဝဝႃႈ မီးလႆႈၵွပ်ႈၽဝ။ ႁဝ်းၵၢဝ်ႇဝႃႈ သမၼႁိုဝ် ပုင်ႇၼႃးၸိူဝ်းၼၼ်ႉ ဢမ်ႇၸႂ်ႈၽူႈလုတ်ႈပူၼ်ႉၼႂ်းၽဝ။ ပိၵ်ႉသမ်ႉဝႃႈ သမၼႁိုဝ် ပုင်ႇၼႃးတင်းလၢႆၸိူဝ်းလႂ် ၵၢဝ်ႇလၢတ်ႈလွင်ႈဢွၵ်ႇပူၼ်ႉၼႂ်းၽဝဝႃႈ မီးလႆႈၵွပ်ႈဝိၽဝ။ ႁဝ်းၵၢဝ်ႇဝႃႈ သမၼႁိုဝ် ပုင်ႇၼႃးၸိူဝ်းၼၼ်ႉ ၵေႃႈဢွၵ်ႇယၢၼ်ၼႂ်းၽဝဢမ်ႇပႆႇလႆႈ။ တုၵ်ႉၼႆႉ ၵိူတ်ႇၶိုၼ်ႈၵွပ်ႈပိုင်ႈဢိင်ဢုပထိတင်းလၢႆ။ လွင်ႈၵိူတ်ႇၶိုၼ်ႈၶွင်တုၵ်ႉဢမ်ႇမီးၵေႃႈ ၵွပ်ႈလွင်ႈသဵင်ႈၵႂႃႇၶွင်ဢုပႃႇထၢၼ်ႇတင်းလၢႆ။ သူၸၢမ်းတူၺ်းလေႃးၵၼႆႉလႄႈ တေႁၼ်ဝႃႈ သတ်းတင်းလၢႆ ဢၼ်ဢဝိၸ်ႉၸႃႇၼႃၼႅၼ်ႈပၢင်းၼႃႈယဝ်ႉ လႄႈဝႃႈ သတ်းၽူႈယိၼ်းလီၼႂ်းၽဝ ဢၼ်ပဵၼ်ယဝ်ႉၼၼ်ႉ ၸင်ႇပဵၼ်ၽူႈဢမ်ႇလုတ်ႈပူၼ်ႉၼႂ်းၽဝၵႂႃႇလႆႈ။ ၽဝတင်းလၢႆ ဢၼ်ၼိုင်ႈဢၼ်လႂ် ဢၼ်ပဵၼ်ၵႂႃႇၼႂ်းတီႈႁိုဝ် ၼႂ်းၶၢဝ်းယၢမ်းတင်းလၢႆ ၽဝတင်းလၢႆတင်းမူတ်းၼၼ်ႉ ဢမ်ႇတဵင်ႈ ပဵၼ်တုၵ်ႉ မီးလွင်ႈလႅၵ်ႈလၢႆႈပဵၼ်ထမ်ႇမတႃႇ။ မိူဝ်ႈပုၵ်ႉၵူဝ်ႇႁၼ်ယူႇၼႂ်းၶေႃႈၼၼ်ႉ လူၺ်ႈပၺ်ႇၺႃႇ ဢၼ်ထုၵ်ႇမႅၼ်ႈၸွမ်းလွင်ႈပဵၼ်တႄႉ ၸိူင်ႉၼႆယူႇ ၶဝ်ၸင်ႇၽႃႇဝၢင်းၽဝတၼ်ႇႁႃႇလႄႈ ဢမ်ႇသိူဝ်းၸွမ်းလွင်ႈဝိၽဝတၼ်ႇႁႃႇ။ တၢင်းမွတ်ႇၵွပ်ႈလွင်ႈၶၢႆးဢွၵ်ႇဢမ်ႇလိူဝ် ၵွပ်ႈလွင်ႈသဵင်ႈၵႂႃႇၶွင်တၼ်ႇႁႃႇတင်းသဵင်ႈတင်းလၢႆၼၼ်ႉ ပဵၼ်ၼိပ်ႉပၢၼ်ႇ။ ၽဝမႂ်ႇၸင်ႇဢမ်ႇမီးတေႃႇၽိၵ်ႉၶုၼၼ်ႉ။ ၽူႈမွတ်ႇယဵၼ်ယဝ်ႉ ၵွပ်ႈဢမ်ႇမီးလွင်ႈယိုတ်းမၼ်ႈ ၽိၵ်ႉၶုၼၼ်ႉ ပဵၼ်ၽူႈႁူမ်ႇငမ်းမၢၼ်လႆႈယဝ်ႉ ဢွင်ႇပေႉပၢင်တိုၵ်းယဝ်ႉ ယၢင်ႈၶၢမ်ႈပူၼ်ႉၽဝတင်းလၢႆလႆႈယဝ်ႉ ၼင်ႇၼႆလႄႈ။